ဢေႃႈၶႃႈ မႂ်ႇသုင်ၼႃႇသဵင်ၶႃႈ။ ထိုင်မႃးမိူဝ်ႈၼႆႉၵေႃႈ ၽႅဝ်မႃးတွၼ်ႈသွၼ်လိၵ်ႈတႆးၸိူဝ်ႉမေႃဝႆး တွၼ်ႈ 49 ၶႃႈၼေႃႈ။ တူဝ်ၽႅတ်ႈသဵင်လင် င ၽႅတ်ႈ ၵူၺ်းၼင်ႇၵွၼ်ႇၶႃႈ။ ၵူၺ်းၵႃႈဝႃႈ မၼ်းပဵၼ် ၵ ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ၊ ပဵၼ် ဢေ တၢင်ႇၼေႃႈ။ ႁဝ်းမႃးဝႃႈတူၺ်းၸွမ်းၵၼ် သဵင်မၼ်းတေဢွၵ်ႇၸိူင်ႉႁိုဝ်ၼေႃႈ။ ၵ ဢေ တၢင်ႇ င ၽႅတ်ႈ ၵဵင်ႇ၊ ၵ ဢေ တၢင်ႇ င ၽႅတ်ႈ ယၵ်း ၵဵင်ႇ၊ ၵ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၵဵင်ႈ၊ ၵ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၵဵင်း၊ ၵ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၵဵင်ႉ၊ ၵ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၵဵင်ႊ။ ၵဵင် ၵဵင်ႇ ၵဵင်ႈ ၵဵင်း ၵဵင်ႉ ၵဵင်ႊ။ ၶ ဢေ တၢင်ႇ င ၽႅတ်ႈ ၶဵင်၊ ၶ ဢေ တၢင်ႇ င ၽႅတ်ႈ ယၵ်း ၶဵင်ႇ၊ ၶ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၶဵင်ႈ၊ ၶ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၶဵင်း၊ ၶ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၶဵင်ႉ၊ ၶ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၶဵင်ႊ။ ၶဵင် ၶဵင်ႇ ၶဵင်ႈ ၶဵင်း ၶဵင်ႉ ၶဵင်ႊ။ င ဢေ တၢင်ႇ င ၽႅတ်ႈ ငဵင်၊ င ဢေ တၢင်ႇ င ၽႅတ်ႈ ယၵ်း ငဵင်ႇ၊ င ဢေ တၢင်ႇ င ၽႅတ်ႈ ယၵ်းၸမ်ႈ ငဵင်ႈ၊ င ဢေ တၢင်ႇ င ၽႅတ်ႈ ၸမ်ႈၼႃႈ ငဵင်း၊ င ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ငဵင်ႉ၊ င ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ငဵင်ႊ။ ငဵင် ငဵင်ႇ ငဵင်ႈ ငဵင်း ငဵင်ႉ ငဵင်ႊ။ မ ဢေ တၢင်ႇ င ၽႅတ်ႈ မဵင်၊ မ ဢေ တၢင်ႇ င ၽႅတ်ႈ ယၵ်း မဵင်ႇ၊ မ ဢေ တၢင်ႇ င ၽႅတ်ႈ ယၵ်းၸမ်ႈ မဵင်ႈ၊ မ ဢေ တၢင်ႇ င ၽႅတ်ႈ ၸမ်ႈၼႃႈ မဵင်း၊ မ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ မဵင်ႉ၊ မ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ မဵင်ႊ။ မဵင် မဵင်ႇ မဵင်ႈ မဵင်း မဵင်ႉ မဵင်ႊ။ ၶၢမ်ႈမႃးၶႃႈၼေႃႈ၊ ၶႂ်ႈၶၢမ်ႈမႃးဝႃႈ မ ၼႃႇၶႃႈၼႃႇ။ ၵမ်းၼႆႉ တေၶိုၼ်းၶၢမ်ႈလႆႈ တေပဵၼ် ဢ ၶႃႈၼေႃႈ။ ဢ ဢေ တၢင်ႇ င ၽႅတ်ႈ ဢဵင်၊ ဢ ဢေ တၢင်ႇ င ၽႅတ်ႈ ယၵ်း ဢဵင်ႇ၊ ဢ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ဢဵင်ႈ၊ ဢ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ဢဵင်း၊ ဢ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ဢဵင်ႉ၊ ဢ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢဵင်ႊ။ ဢဵင် ဢဵင်ႇ ဢဵင်ႈ ဢဵင်း ဢဵင်ႉ ဢဵင်ႊ။ ၼေႃႈၶႃႈ။ ၵူၺ်းၼႆႉ ႁဝ်းၶႃႈဝႃႈတူၺ်းထိုင် ၵ တေႃႇထိုင် ဢ မၼ်း သုတ်းတင်း 19 တူဝ်ၵၼ်ၼေႃႈ။ ၵမ်းၼႆႉ မႃးတူၺ်းၶႅပ်းႁၢင်ႈမၼ်းၶႃႈ။ ၼႂ်းတွၼ်ႈၼႆႉ ၶႅပ်းႁၢင်ႈမၼ်းၼႆႉ ပဵၼ်ထဵင်ၼေႃႈ၊ ပဵၼ်ထဵင်ၼႃးၶႃႈၼေႃႈ၊ ထဵင်ၼႃး။ ထဵင်ၼႃးၼႆႉ ႁဵတ်းႁိုဝ်လေႃးတူဝ်မၼ်းၼႆ ထ ဢေ တၢင်ႇ င ၽႅတ်ႈ ထဵင်၊ ၼ သႂ်ႇ ၸမ်ႈၼႃႈ ၼႃး၊ ထဵင်ၼႃးၼႆၶႃႈၼေႃႈ။ တီႈထဵင်ၼႆႉ ပေႃးပဵၼ် ၵ ၵေႃႈ ၵ ဢေ တၢင်ႇ င ၽႅတ်ႈ ၵဵင် ၼၼ်ႉၼႃႇၼေႃႈ။ ပေႃးပဵၼ် ၶ ၵေႃႈ ၶ ဢေ တၢင်ႇ င ၽႅတ်ႈ ၶဵင် ၼၼ်ႉၼႃႇ။ ပေႃးပဵၼ် ထ ၵေႃႈ ထ ဢေ တၢင်ႇ င ၽႅတ်ႈ ထဵင်၊ ပေႃးပဵၼ် တ ၵေႃႈ တ ဢေ တၢင်ႇ င ၽႅတ်ႈ တဵင် ၼႆၶႃႈၼေႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်ၸွမ်းၵူႈတူဝ်ၶႃႈၼေႃႈ။ ပေႃးၼၼ် ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်ၶႃႈ။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ ၸ ဢေ တၢင်ႇ င ၽႅတ်ႈ ၸဵင်၊ လိူၼ်ၸဵင်။ မ တိတ်းသွင် ၼ ၽႅတ်ႈ ၸမ်ႈၼႃႈ မူၼ်း၊ လိူၼ်ၸဵင်မူၼ်း။ တ ဢေ တၢင်ႇ င ၽႅတ်ႈ ယၵ်းၸမ်ႈ တဵင်ႈ၊ လိူၼ်ၸဵင်မူၼ်းတဵင်ႈ။ ဢေ သႂ်ႇ ပ သႂ်ႇ ဢ ၸမ်ႈၼႃႈ ပေႃး၊ သ ၵၢင်ႇၵိင်ႇ သႂ်၊ ပေႃးသႂ်။ သ ဢေ တၢင်ႇ င ၽႅတ်ႈ သဵင်၊ ပေႃးသႂ်သဵင်။ ႁ ဢေ တၢင်ႇ င ၽႅတ်ႈ ႁဵင်၊ ပေႃးသႂ်သဵင်ႁဵင်။ ဢ ဢႄ တၢင်ႇ ဝ ၽႅတ်ႈ ယၵ်း ဢႅဝ်ႇ၊ ၸ ဝႆႉ မ ၽႅတ်ႈ ၸမ်ႈၼႃႈ ၸွမ်း၊ ဢႅဝ်ႇၸွမ်း။ ၵ တၢင်ႇ ဝ ၽႅတ်ႈ ယၵ်း ၵိဝ်ႇ၊ ဢႅဝ်ႇၸွမ်းၵိဝ်ႇ။ ဝ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ဝဵင်း၊ ဢႅဝ်ႇၸွမ်းၵိဝ်ႇဝဵင်း။ င တၢင်ႇ ၼ ၽႅတ်ႈ ၸမ်ႈၼႃႈ ငိၼ်း၊ သ ဢေ တၢင်ႇ င ၽႅတ်ႈ သဵင်၊ ငိၼ်းသဵင်။ ႁ ၵႆႇၶိုၼ်း ယၵ်း ႁႆႇ၊ ငိၼ်းသဵင်ႁႆႇ။ တ တၢင်ႇ င ၽႅတ်ႈ ယၵ်း တိင်ႇ၊ ငိၼ်းသဵင်ႁႆႇတိင်ႇ။ ႁ ၵႆႇၶိုၼ်း ယၵ်း ႁႆႇ၊ ဝ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ဝဵင်ႈ၊ ႁႆႇဝဵင်ႈ။ ႁ သႂ်ႇ ဢ ႁႃ၊ ႁႆႇဝဵင်ႈႁႃ။ သ ပွတ်း ဝ ၽႅတ်ႈ သၢဝ်၊ ႁႆႇဝဵင်ႈႁႃသၢဝ်။ လိူၼ်ၸဵင်မူၼ်းတဵင်ႈ၊ ပေႃးသႂ်သဵင်ႁဵင်၊ ဢႅဝ်ႇၸွမ်းၵိဝ်ႇဝဵင်း၊ ငိၼ်းသဵင်ႁႆႇတိင်ႇ၊ ႁႆႇဝဵင်ႈႁႃသၢဝ် ၼႆၶႃႈ။ ၼႆႉပဵၼ်တွၼ်ႈၽိုၵ်းလူၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တွၼ်ႈၼႃႈတွၼ်ႈၼႆႉၵေႃႈ သုတ်းတီႈၼႆႈၶႃႈၼေႃႈ။ ၵေႃႈဢွၼ်ၵၼ်သိုပ်ႇသွၼ်ႈတွၼ်ႈ 50 သေၵမ်းၶႃႈ။ မႂ်ႇသုင်ၼႃႈသဵင်ၶႃႈ။